မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸီႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 31 လိူၼ်ထူၼ်ႈ 5 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၶႃႈ တေမီးယူႇလၢႆလၢႆတွၼ်ႈၼႆၶႃႈၼႃႇ။ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းၽႃၵၢၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပေႃႈလဵင်ႉၵႃႉသႅင် တီႈၽႃၵၢၼ်ႉ ၵေႃႉၼိုင်ႈၶႃႈၼႃႇ ထုၵ်ႇၺႃးၸူၼ်ၼႆၶႃႈၼေႃႈ။ မီးၵူၼ်းၸူၼ်ၸုမ်းၼိုင်ႈ ၶဝ်ႈၸူၼ်တီႈႁိူၼ်းပေႃႈလဵင်ႉၵႃႉသႅင် ၸၢဝ်းၶႄႇၵေႃႉၼိုင်ႈ တီႈဝၢၼ်ႈလွႆသၢႆး ၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင်ၼႆၶႃႈၼေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2023 လိူၼ် 7 မႂ်ႇ 10 ၶမ်ႈ ပီတႆး 2117 ၼီႈ ယၢမ်းၵၢင်ၶမ်ႈၼၼ်ႉ မီးၵူၼ်းၸၢႆးႁူၵ်းၵေႃႉ ၶဝ်ႈၸူၼ်တီႈႁိူၼ်း ပေႃႈလဵင်ႉၵႃႉသႅင် ၸၢဝ်းၶႄႇၵေႃႉၼိုင်ႈ ဢၼ်ယူႇသဝ်းဝႆႉတီႈပွၵ်ႉၵုင်းတႆးၼၼ်ႉသေ လႆႈၵႂႃႇၶူဝ်းၶွင်ၵႃးၶၼ်ယႂ်ႇ သႅင်ၶဵဝ် လႄႈတင်း တႅင်ႈၶမ်းၸိူဝ်းၼႆႉ ဝႃႈၼႆၶႃႈ။ ၵူၼ်းပိုၼ်ႉတီႈ ဢၼ်ၸမ်ၸႂ်ၵူၼ်းၵႃႉၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႃႈ ၵၢင်ၶမ်ႈ မွၵ်ႈ 9 မူင်းၶိုင်ႈၶႃႈၼႃႇ မီးလူတ်ႉသွင်လမ်း ၵူၼ်းႁူၵ်းၵေႃႉၶႃႈ ၶဝ်ႈၵႂႃႇၸူၼ်လႄႈ ပႃးၵႂႃႇသႅင်ၶဵဝ် ဢၼ်ၵႃႈၶၼ်ယႂ်ႇ သွင်လုၵ်ႈ တႅင်ႈၶမ်းလႄႈ တူဝ်ငိုၼ်း လိူဝ်ၼၼ်ႉ လူတ်ႉဢၼ်ပေႃႈလဵင်ႉၵႃႉသႅင်ၶီႇ သွင်လမ်းၼၼ်ႉၵေႃႈ ပႃးၵႂႃႇၸွမ်းၼႆၶႃႈ။ ဢၼ်မႃးၸူၼ်ၵႂႃႇၼႆႉ ပဵၼ်ၵူၼ်းၸၢႆး ၵူၼ်းၼုမ်ႇ ဢႃႇယုတေမီးၼႂ်းၵႄႈ 20 ထိုင် 30 ပီ ၸိူင်ႉၼႆၵူၺ်းၶႃႈ။ ယိပ်းၵွင်ႈယိပ်းမိတ်ႈၸိူဝ်းၼႆႉသေၵေႃႈ ၶဝ်ႈမႃးၸူၼ်ၼႆၶႃႈဢေႃႈ။ ၵူၼ်းမိူင်းပိုၼ်ႉတီႈလၢတ်ႈၼႄဝႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃး တီႈၼႂ်းၸႄႈဝဵင်းၽႃၵၢၼ်ႉၼႆႉ ၵႆႉမီးလွင်ႈၶႃႈႁႅမ်ၵၼ် လွင်ႈၸၵ်ႉၶူတ်ႈဢဝ်လၢႆ လွင်ႈၸူၼ်ၵၼ် လွင်ႈႁႅမ်ၵူၼ်းထိုင်တီႈပေႃးလႄႇသဵင်ႈသၢႆၸႂ် ၸိူဝ်းၼႆႉၼႆၶႃႈၼႃႇ။ ပွႆႇပိုၼ်ႉပွႆႇပႅတ်ႈ ႁႅမ်ယဝ်ႉ ပွႆႇပိုၼ်ႉပွႆႇပႅတ်ႈ ၸိူင်ႉၼႆၼႆႉ ၵႆႉၵႆႉမီးၼႆၶႃႈၼေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2023 ၼၼ်ႉ ၵူၼ်းၸၢႆးၵေႃႉၼိုင်ႈ ဢၼ်ယူႇသဝ်းတီႈဝၢၼ်ႈဢွင်ႇရႃႇ ထုၵ်ႇၵူၼ်းႁၢႆႉဢဝ်မၢၵ်ႇႁိၼ်ပေႃႉထူပ်းသေ ၶိမ်ဢဝ်လူတ်ႉၶိူင်ႈလႄႈတင်း ၾူၼ်းမိုဝ်းထိုဝ်ၵႂႃႇ။ လိူဝ်ၼၼ်ႉ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2023 ၼၼ်ႉၵေႃႈ ၼၢင်းယိင်းၵေႃႉၼိုင်ႈၶႃႈၼေႃႈ ဢၼ်ယူႇသဝ်းတီႈဝၢၼ်ႈလူင်းၶိၼ်း ၽွင်းမိူဝ်ႈမၼ်းၼၢင်းပိုတ်ႇလၢၼ်ႉသေလႄႈ ယူႇသဝ်းတီႈႁိူၼ်းၼၼ်ႉၶႃႈ ထုၵ်ႇၵူၼ်းၸၢႆးၵေႃႉၼိုင်ႈ ဢဝ်ၽႃႉၽၼ်းသေ ၶိမ်ဢဝ်ငိုၼ်းၵႂႃႇ ဝႃႈၼႆၶႃႈ။ ဢလူဝ်းဝႆႉ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ၶႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး မိူင်းၵၢင်မိူင်းၵူၼ်း တီႈဝၢၼ်ႈႁဝ်းမိူင်းႁဝ်းၼႆႉတႄႉၵေႃႈ မၼ်းၵေႃႈမီးလွင်ႈႁူမ်ႇလူမ်ႈသေဢိတ်းၶႃႈၼေႃႈ။ ၵူၼ်းဢမ်ႇမီးငိုၼ်းၼႆႉၵေႃႈ သမ်ႉယၢပ်ႇတႃႇတေႁႃၵိၼ်လဵင်ႉတွင်ႉ ဢမ်ႇႁူႉဝႃႈတေၸႂ်ႉလွၵ်းလၢႆးဢီႈသင်ၸိူင်ႉႁိုဝ်ႁဵဝ်ႇၵေႃႈ ႁႃၵိၼ်လဵင်ႉတွင်ႉၼေႃႈ။ ၵမ်းၼႆႉသမ်ႉ ပေႃးပဵၼ်ၵူၼ်းမီးငိုၼ်းမီးတွင်းၼႆႉၵေႃႈ သမ်ႉလႆႈမႆႈၸႂ်ထႅဝ်ၵေႃႈ ၺႃးၸူၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁဵဝ်ႇလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ မီးလုင်းၵေႃႉၼိုင်ႈၼႆႉၶႃႈၼႃႇ မၼ်းၸၢႆးဝူၼ်ႉဝႃႈ တေမီးၵူၼ်းၸွမ်းႁဵတ်းမၼ်းၼႆသေလႄႈ ၽဝ်ၵႃးၶႃႈၼႃႇ ၽဝ်ၵႃးမႆႈမူတ်းယဝ်ႉၵေႃႈ ၵူၺ်းဢမ်ႇၵႃး ႁဵတ်းႁၢႆႉပႃႈၵေႃႉၼိုင်ႈၼႆဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈၶႃႈၼႃႇ မီးလုင်းၵေႃႉၼိုင်ႈ ပဵၼ်ၵူၼ်းတီႈၸႄႈတွၼ်ႈလွႆႉဢဵတ်းၼႆၶႃႈၼႃႇ။ မၼ်းၸၢႆးၼႆႉ လၢတ်ႈသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉဝႃႈ ၶႂ်ႈယွင်ႈယွင်ႈယဵင်ႈယဵင်ႈ ႁဵတ်းၸိူင်ႉၼႆ။ မိူဝ်ႈ 10 ပီပူၼ်ႉမႃးၼၼ်ႉၼႆၵေႃႈ မၼ်းယၢမ်ႈႁဵတ်းႁၢႆႉၵူၼ်းၶႃႈၼႃႇ ယၢမ်ႈႁဵတ်းႁၢႆႉၵူၼ်းမႃးယဝ်ႉပွၵ်ႈၼိုင်ႈၼႆၶႃႈၼေႃႈ ၶႃႈၵူၼ်းၸိူင်ႉၼႆ ႁႅမ်ၵူၼ်းတၢႆၸိူင်ႉၼႆၶႃႈ။ ႁႅဝ်လႄႈ ၽိူဝ်ႇထိုင်မႃး ၽွင်းယၢမ်းလဵဝ်ၼႆႉ မၼ်းၵေႃႈပဵၼ်ႁဵတ်းၸိူင်ႉၼၼ်ထႅင်ႈၶႃႈၼေႃႈ။ မၼ်းၸၢႆးဝူၼ်ႉဝႃႈ တေမီးၵူၼ်းၸွမ်းႁဵတ်းမၼ်းႁႄလႄႈ မၼ်းၵေႃႈႁေႃႈၵႃးၼႆႉ ၵိုတ်းဝႆႉတီႈၼႃႈႁူင်းႁဵၼ်း ပေႃးယဝ်ႉၵေႃႈ ဢဝ်ၾႆးၼႆႉၽဝ်ၵႃးမၼ်းၶိုၼ်းၼႃႇ။ မိူဝ်ႈၽွင်းၼၼ်ႉသမ်ႉ မီးပႃႈၵေႃႉၼိုင်ႈ ဢႃႇယုမွၵ်ႈ 60 ပီ ၶီႇလူတ်ႉၶိူင်ႈႁႄ တေၵႂႃႇၽုၺ်ႇသႅင်ႇၼႆၶႃႈၼႆၼႃႇ ထုၵ်ႇၺႃးၽူႈၸၢႆးၵေႃႉၼၼ်ႉ ပေႃႉပေႃႉထူပ်းထူပ်း ႁႄၵေႃႈယိုဝ်း ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2023 ၶၢဝ်းယၢမ်း 8 မူင်းပၢႆ 40 မိၼိတ်ႉ ႁူင်းပလိၵ်ႈပထုမ်ရၢတ်ႉ ၸႄႈတွၼ်ႈလွႆႉဢဵတ်းၶႃႈၼေႃႈ လႆႈႁပ်ႉၸႅင်ႈဝႃႈ မီးၵူၼ်းထုၵ်ႇၺႃးယိုဝ်း ထိုင်တီႈပေႃးလႆႈလူႉသဵင်ႈသၢႆၸႂ် ၼႃႈႁူင်းႁဵၼ်းၶႃႈၼေႃႈ ဢၼ်မီးဝႆႉယူႇတီႈ ဢိူင်ႇၶီႈလဵၵ်း ၸႄႈဝဵင်းမိူင်းပထုမ်ရၢတ်ႉၼႆၶႃႈၼေႃႈ။ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢင်းၶဵမ် ၵႃႈသိင် ဢႃႇယုလႆႈ 60 ပီၶႃႈ။ မၼ်းၼၢင်းၼႆႉၵေႃႈ လူႉသဵင်ႈသၢႆၸႂ်ယူႇၼႆၶႃႈၼေႃႈ။ ၵူၼ်းတီႈဢၼ်ႁဵတ်းၼၼ်ႉတႄႉၵေႃႈ သွၼ်ႈတူဝ်ဝႆႉၼႂ်းႁိမ်းႁွမ်းၸိူဝ်းၼၼ်ႉၼႆၶႃႈၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလွမ်ႉႁွပ်ႈႁႄၵေႃႈ ၶဝ်တီႉၺွပ်းတူဝ်လႆႈ ၸိုဝ်ႈမၼ်းၸၢႆးၼႆႉတႄႉၵေႃႈ ႁွင်ႉဝႃႈ ၼၢႆးပုၼ်ၼၵ်ႉၼႆၼႃႇ ၼၢႆးပုၼ်ၼၵ်ႉ ၶျႃးဝူင်ႇၼႆၶႃႈဢေႃႈ။ ၵေႃႈလႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈၼႆၼႃႇ။ ၵမ်းၼႆႉ ၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ်မၼ်းႁေၶႃႈၼေႃႈ မၼ်းၸၢႆး ဢေႃႈ ဢၼ်ၼႆႉတႄႉၵေႃႈ တွင်ႈထၢမ်ၵူၼ်းတီႈႁၼ်တႄႉၼႃႈတႄႉတႃၶႃႈၼေႃႈ ၵေႃႈလၢတ်ႈၼႄဝႃႈ ဢွၼ်တၢင်းတီႈတေပဵၼ်ၼႆႉၵေႃႈ ပဵၼ်ၼၢင်းၶဵမ်ၶႃႈၼေႃႈ။ ၵေႃႈလႆႈၶီႇလူတ်ႉၶိူင်ႈႁေ တေၵႂႃႇၽုၺ်ႇသႅင်ႇ မၼ်းပဵၼ်ၵူၼ်းၽုၺ်ႇသႅင်ႇ ၶၢႆၶိူင်ႈၶူဝ်းႁိူၼ်း ႁဵတ်းၸိူင်ႉၼႆ။ မိူဝ်ႈၽွင်းၼၼ်ႉၼၼ်ႉၼႆ မိူဝ်ႈၽွင်းတီႈမၼ်းၶီႇလူတ်ႉၶိူင်ႈမႃးၸွမ်းတၢင်းယူႇၼၼ်ႉၶႃႈၼေႃႈ ဢၼ်ပေႃႈလုင်းၵေႃႉၼႆႉၵေႃႈ ႁွင်ႉမၼ်းၵိုတ်း ၽိူဝ်ႇဝႃႈမၼ်းၵိုတ်းယူႇၼႆၵေႃႈ ႁဵတ်းႁၢႆႉပေႃႉထူပ်းႁေ ဢဝ်ၵွင်ႈယိုဝ်းထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆၶႃႈဢေႃႈ။ မၼ်းၸၢႆးတႄႉၵေႃႈ လၢတ်ႈၼၼ်ႉၼေႃႈ တင်းမဝ်းမဝ်းႁေ လၢတ်ႈၶႃႈၼေႃႈဝႃႈ မီးၵူၼ်းၸွမ်းႁဵတ်းႁၢႆႉတီႈမၼ်းဝႃႈ ၵမ်းၼၼ်ႉလႄႈ မၼ်းၵေႃႈၸင်ႇၶီႇၵႃးႁေၵေႃႈ မႃးၵိုတ်းဝႆႉတီႈၼႃႈႁူင်းႁဵၼ်း ယဝ်ႉၵေႃႈဢဝ်ၾႆးၽဝ်ၵႃးတူဝ်ၸဝ်ႈၵဝ်ႇ ႁေၵေႃႈဢဝ်ၵွင်ႈယိုဝ်းသႂ်ႇၼၢင်းယိင်းၵေႃႉၼႆႉ လူႉသဵင်ႈသၢႆၸႂ် ႁဵတ်းၼႆၶႃႈဢေႃႈ။ မၼ်းၸၢႆးၼႆႉၶႃႈၼႃ မၼ်းယၢမ်ႈယိုဝ်းၵူၼ်းထိုင်တီႈပေႃးလႆႈလူႉသဵင်ႈသၢႆၸႂ်မႃးယဝ်ႉပွၵ်ႈၼိုင်ႈ မိူဝ်ႈၽွင်း 10 ပီတီႈပူၼ်ႉမႃးၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းတူဝ်မၼ်းၸၢႆး သူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ မိူင်းၵၢင်မိူင်းၵူၼ်းၼႆႉၵေႃႈ လီၵူဝ်လီၵၢင်ႇၼႃႇၶႃႈၼေႃႈ။ ၵူၼ်းယွင်ႇ ၵူၼ်းမႃႈ ၵူၼ်းမဝ်း လႄႈၸိူဝ်းၼႆႉၵေႃႈ မၼ်းၼမ်ၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ယူႇလၢႆလၢႆ ယူႇလီလီၶႃႈၼႃႇ။ ပႆၵႂႃႇၸွမ်းတႃႈၸွမ်းတၢင်း ၶီႇလူတ်ႉၶိူင်ႈ တေၵႂႃႇႁဵတ်းၵၢၼ်ႁဵတ်းငၢၼ်းတူဝ်ၸဝ်ႈၵဝ်ႇၵူၺ်းၼႆၶႃႈၼႆႉၼႃႇ။ သမ်ႉၺႃးယိုဝ်းၺႃးႁဵတ်းႁၢႆႉ ယွၼ်းၼမ်ၶႃႈ ၺႃးယိုဝ်းၺႃးႁဵတ်းႁၢႆႉႁေၵေႃႈ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇ။ ၼႂ်းတွၼ်ႈၼႆႉၼႆႉ ၶႃႈတေၶႂ်ႈယွၼ်းဢၢၼ်ႇတၢင်းႁၼ်ထိုင်ဢိတ်းၶႃႈၼႃႇ။ မိူဝ်ႈဝႃးၼႆႉ ၶႃႈဢုပ်ႇၸွမ်းပီႈၼွင်ႉၽူႈထွမ်ႇလၢႆးၵၢၼ်ၶဝ်ၶႃႈၼေႃႈ။ ၶႃႈထၢမ်ဝႃႈ ပေႃးဝူၼ်ႉၼေႃႈ ပေႃးဝူၼ်ႉလွင်ႈတႆးမိူဝ်ႈလႂ်ၵေႃႈ ဢၼ်လီၼၵ်းၸႂ်ၼႆႉ ပဵၼ်ဢီႈသင်ၶႃႈၼေႃႈ ၼႆၶႃႈ။ လၢႆလၢႆၵေႃႉၵေႃႈ မႃးပၼ်တၢင်းႁၼ်ထိုင်ဝႃႈ မၼ်းယၢပ်ႇၸႂ်ၼႃႇယဝ်ႉ ႁဵတ်းၸိူင်ႉၼႆၶႃႈ။ ယၢပ်ႇၸႂ်လွင်ႈပၢင်တိုၵ်း လႄႈၸိူင်ႉၼႆၶႃႈ။ မိူဝ်ႈလႂ်တေထုၵ်ႇမေႃပွၵ်ႈၵႂၢမ်းၵၼ်ၼႆၶႃႈ။ မၢင်ၵေႃႉၵေႃႈ မႃးတႅမ်ႈဝႃႈ ဢေႃႈ ပဵၼ်ၽဵင်းၵႂၢမ်းၶႃႈၼေႃႈ။ ၵိူတ်ႇပဵၼ်တႆးမႃးယဝ်ႉလူး ဢမ်ႇၸၢင်ႈမႄးၶိုၼ်းယဝ်ႉလူး ၼႆၶႃႈ။ ၽဵင်းၵႂၢမ်းၼႆႉၵေႃႈ ၵႆႉလႆႈထွမ်ႇၶႃႈၼႃႇ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၼႆႉ မႃးပၼ်တၢင်းႁၼ်ထိုင်ဝႃႈ ဝူၼ်ႉမိူဝ်ႈလႂ်ၵေႃႈၼၵ်းၸႂ် ယွၼ်ႉပိူဝ်ႈတႆးႁဝ်းၶႃႈ ဢမ်ႇႁၵ်ႉၵၼ်ၼႆၶႃႈၼေႃႈ။ ဝၢၼ်ႈမၢင်တီႈမၢင်တီႈၼႆႉ သမ်ႉပေႃးဢမ်ႇမီးၵူၼ်းယူႇၵူၼ်းပၢႆႈၼမ်ၼႃႇယဝ်ႉၼႆၶႃႈၼႃႇ။ မၢင်ၵေႃႉၵေႃႈ ၽႃႉၵၢမ်ႇငိုပ်ႈတၼ် ၼႃႈတၢၼ်ႇႁိုဝ်ၵေႃႈ ဢမ်ႇမီးသီငဝ်းသႂ်ယဝ်ႉၶႃႈယူႇၼေႃႈ ၼႆဝႃႈ။ ၼၵ်းၸႂ်ၵူႈလွင်ႈယဝ်ႉၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ၼမ်ႉ ၼၼ်ႉၼေႃႈၶႃႈ မႆႈၸႂ်ၸွမ်းလွင်ႈတၢင်းတီႈဢၼ်ပဵၼ်ယူႇမိူဝ်ႈလဵဝ်ၼႆၶႃႈၼေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈၼေႃႈ။ ဢမ်ႇဝႃႈ တေပဵၼ်လွင်ႈႁင်ၼႆၶႃႈၼေႃႈ ပီႈၼွင်ႉၶႃႈၵေႃႈ ဢုပ်ႇဢူဝ်းပၼ်တၢင်းၶႆႈၸႂ်မႃးလႄႈ ၸိူင်ႉၼႆ ၶၢဝ်ႇသၢႆမွၵ်ႇႁွမ်ယူႇတီႈၼႆႈသေၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈ။ ပေႃးယဝ်ႉၵေႃႈ ၶၢဝ်ႇသၢႆမွၵ်ႇႁွမ်ၵေႃႈ ၶႂ်ႈပၼ်တၢင်းၶႆႈၸႂ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးဝူၼ်ႉတူၺ်း ငဝ်းလၢႆးဢၼ်ပဵၼ်ယူႇမီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းလီမႆႈၸႂ်တႄႉတႄႉၶႃႈဢေႃႈ။ လၢတ်ႈလႆႈၵမ်းလဵဝ်ၶႃႈၼႃႇ ဝႃႈမၼ်းလီမႆႈၸႂ်ၼႃႇ။ ထီႉၼိုင်ႈၼႆႉ ၵဵဝ်ႇၵပ်းလူၺ်ႈလွင်ႈ ပိုၼ်ႉထၢၼ်ပၢႆးပိင်ႇၺႃႇ။ မိူဝ်ႈလဵဝ် ပၢႆးပိင်ႇၺႃႇမိူင်းႁဝ်းၵေႃႈ မၼ်းၵေႃႈဢမ်ႇပေႃးလီၼေႃႈ ၸႂ်ႈၶႃႈႁိုဝ်။ မၼ်းလီမႆႈၸႂ်ၼႃႇ ယင်းလႆႈဝႃႈၸိူင်ႉၼႆၼႆႉ ပိုၼ်ႉထၢၼ်ပၢႆးပိင်ႇၺႃႇ လွင်ႈၵၢၼ်ႁဵၼ်းၵၢၼ်သွၼ်ၼႆႉ ၵၢၼ်ႁဵၼ်းၵၢၼ်သွၼ်ၼႆႉ မၼ်းလမ်ႇလွင်ႈတႄႉတႄႉၶႃႈ ၵူႈၵေႃႉ။ ပေႃးဝႃႈၵူၼ်းၵေႃႉၼိုင်ႈ လႆႈၶိုၼ်ႈႁဵၼ်းလီလီ လႆႈႁပ်ႉၶူးသွၼ်လီလီ လႆႈႁဵၼ်းလီလီၼႆၸိုင် ၵူၼ်းၵေႃႉၼၼ်ႉ ၵတ်ႉၶႅၼ်ႇမႃး။ ပေႃးဝႃႈၵူႈၵေႃႉၼႂ်းမူႇဝၢၼ်ႈ ပဵၼ်ၵူၼ်းၵတ်ႉၶႅၼ်ႇၼႆ မူႇဝၢၼ်ႈၼၼ်ႉ တေၵတ်းၸိုၼ်ႈယဵၼ်ၸႂ်ၶိုၼ်ႈယႂ်ႇၶႃႈၼႃႇ။ ၵူၺ်းၵႃႈ ပေႃးဝႃႈပၢႆးပိင်ႇၺႃႇယုပ်ႈယွမ်း ပၢႆးပိင်ႇၺႃႇ တေလႆႈဝႃႈၸိူင်ႉႁိုဝ် ဢမ်ႇလႆႈႁပ်ႉပၢႆးပိင်ႇၺႃႇတဵမ်ထူၼ်ႈၼႆ ဢမ်ႇၸႂ်ႈ မၼ်းၵေႃႈ တေၵုမ်ႇဝႃႈၵၼ်ၵႂႃႇ ဝႃႈၵၼ်မႃး ၸႂ်ၸႃႉၵၼ်ဝႃႈ သင်သင်ဝႃႈၼႆ မၼ်းပဵၼ်ႁဵတ်းၼႆ ယဝ်ႉၵေႃႈ တေႁဵတ်းႁႂ်ႈတူင်ႇဝူင်းၼၼ်ႉ သုၵ်ႉသၵ်ႉဢွၼ်ႇဢၢၼ်ႇ မေႃးမႄး လႄႈၸိူင်ႉၼႆ လၢႆၸိူဝ်ႉလၢႆပိူင်။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူႈဝၼ်းၼႆႉ ႁဝ်းႁၼ်ၼႃႇ ၵၢၼ်ၸႂ်ႉသိုဝ်ႇ သူဝ်ႇသျႄႇမီႇတီႇယႃႇၼႆႉ တႄႉတႄႉမၼ်းယဝ်ႉ ၵူၼ်းတီႈဢၼ်ပိူၼ်ႈႁဵတ်းဢွၵ်ႇ ၾဵတ်ႉသ်ပုၵ်ႉၼႆႉ ၵူၼ်းႁဵတ်းမၼ်းၼႆႉၵေႃႈ ပဵၼ်ၵူၼ်း US ၶႃႈၼႃႇ ၵူၼ်းဢမေႇရိၵၢၼ်ႇႁဵတ်းဢွၵ်ႇ ၼိုင်ႈလိူၼ် ၼိုင်ႈလိူၼ်ၼႆႉ ပိူၼ်ႈမီးငိုၼ်းၶဝ်ႈၼႆႉ ဢၢၼ်ႇႁူဝ်လၢၼ်ႉ ႁူဝ်သႅၼ် ႁူဝ်လၢၼ်ႉမၼ်းၶႃႈၼႃႇ။ ယဝ်ႉၵေႃႈ လၢႆလၢႆၵေႃႉ ပိူၼ်ႈၸႂ်ႉၾဵတ်ႉသ်ပုၵ်ႉၼႆႉ မၼ်းႁႂ်ႈမၼ်းပဵၼ်ၵၢၼ် မီးၽွၼ်းလီၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်း မၢင်ၵေႃႉၵေႃႈ ၸႂ်ႉႁႂ်ႈပဵၼ်ၽွၼ်းလီမီးယူႇ၊ မၢင်ၵေႃႉၵေႃႈၸႂ်ႉ ဢူၺ်း လႃႇၵၼ်ၵႂႃႇ ဝႃႈၵၼ်မႃး တႅၵ်ႇယႅၵ်ႈၵၼ်။ ယဝ်ႉၵေႃႈ ၾဵတ်ႉသ်ပုၵ်ႉ ဢၼ်တူႉဢၼ်ပွမ်ၼႆႉ ၸိူဝ်းၼႆႉ ၼမ်ၼႃႇၶႃႈၼႃႇ ၵူႈၵေႃႉ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ဢၼ်ပဵၼ်ပၼ်ႁႃၵူႈဢၼ် တေလႆႈဝႃႈၸိူင်ႉႁိုဝ် မီးလွင်ႈၶဵင်ႈၶႅင်ၵၼ်ဝႃႈသင်ဝႃႈၸိူင်ႉၼႆ သေႃႇသူၼ်းၵၼ် ၼိူဝ်ၾဵတ်ႉသ် ၼိူဝ်လၢႆး ၼိူဝ်ႁၢင်ႈၸိူင်ႉၼႆ မၼ်းမီးၼၼ်ႉၶႃႈၼႃႇ။ ႁဵတ်းလႄႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၾၢင်ႉထႅင်ႈဝႃႈ လွင်ႈ ၾဵတ်ႉသ်ပုၵ်ႉပွမ် မိူဝ်ႈလဵဝ်ၼႆႉ မီးၼမ်ၼႃႇၶႃႈၼႃႇ။ မိူၼ်ၸိူင်ႉ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ၼႆႉ ဢၼ်တူႉဢၼ်ပွမ်မၼ်း မၼ်းၵေႃႈမီး ဢၼ်ပိူၼ်ႈမႃးႁဵတ်းပဵၼ် ၾဵတ်ႉသ်ပုၵ်ႉၽဵတ်ႉ ဢၼ်တူႉမၼ်း ၶွင် SSPP Info ၵေႃႈမိူၼ်ၵၼ် မၼ်းမီးဢၼ်တူႉဢၼ်ပွမ်မၼ်းၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈတေတိတ်းတၢမ်း ၾေႃးလူဝ်း ႁဝ်းလူဝ်ႇလႆႈတူၺ်းဝႃႈ ၸွင်ႇမၼ်းၸႂ်ႈႁွင်ႈၵၢၼ်ဢၼ်တႄႉ ဢၼ်တႄႉ ဢၼ်တူႉ ၸိူင်ႉၼႆ ႁဝ်းလူဝ်ႇလႆႈထတ်းတူၺ်း။ မိူၼ်ၸိူင်ႉၼင်ႇတီႈၽူႈတွႆႇႁွၵ်ႈတႄႉ ၽူႈတွႆႇႁွၵ်ႈၼႆႉ မိူဝ်ႈၵွၼ်ႇၼႆႉ မီးၼမ်ၼႃႇ ၵေႃႈမိူဝ်ႈလဵဝ်ၼႆႉ ပိူၼ်ႈလႆႈပလူးတိၵ်ႉဢႃႉ။ ပေႃးပဵၼ်ၽူႈတွႆႇႁွၵ်ႈဢၼ်တႄႉၼႆႉ တေမီးပလူးမၢၵ်ႉ တေမီးပလူးတိၵ်ႉ ႁဵတ်းၼႆၶႃႈဢေႃႈ။ ပိုၼ်ႉထၢၼ်ၵဵဝ်ႇၵပ်းဝႆႉလွင်ႈၵၢၼ်ပၢႆးပိင်ႇၺႃႇၼႆႉ ဢူဝ်း လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇၼႃႇၶႃႈ ၵူႈၵေႃႉ။ ၵၢၼ်ဝႆႉဝၢင်းၸႂ် လွင်ႈယဵင်ႇငႄႈ လွင်ႈသိုၵ်းသမ်ႇၼႂ်းတူင်ႇဝူင်းၵူၼ်းလႄႈ ၸိူဝ်းၼႆႉၼႃႇ။ ၵူၺ်းၵႃႈ ၶႃႈၸႂ်မွၵ်ႇႁွမ် ၶႂ်ႈပၼ်တၢင်းၶႆႈၸႂ်ဢူၺ်းၵေႃႉသေဝႃႈ ယႃႇပေၸႂ်လဵၵ်ႉၶႃႈ။ ဢမ်ႇလႆႈၶိုၼ်ႈႁဵၼ်းႁူင်းႁဵၼ်းသင်သင်ၵေႃႈ မၢင်ပွၵ်ႈမၢင်လႂ်ၼႆႉၼႃႇ ၵၢၼ်တီႈႁဝ်းႁဵၼ်းၼႆႉ ဢၼ်ႁူဝ်ပီႁူဝ်လိူၼ်မၼ်းၵေႃႈ မၢင်ဢၼ်ႁဝ်းၵေႃႈၸၢင်ႈဢဝ်မႃးၸႂ်ႉတိုဝ်းလႆႈ မၢင်ဢၼ်ၵေႃႈႁဝ်းဢမ်ႇၸၢင်ႈဢဝ်မႃးၸႂ်ႉတိုဝ်းလႆႈၵေႃႈမီးၶႃႈၼေႃႈ ၼႃႇ။ ၵူၺ်းၵႃႈ ပေႃးဝႃႈမၼ်းမီးတိုဝ်ႉတၢင်းၼႂ်းၵၢၼ်ႁဵၼ်းတႄႉ ႁဝ်းၵေႃႈတိုၼ်းဝႃႈၶႂ်ႈပၼ်ႁႅင်းႁႂ်ႈႁဵၼ်းၶႃႈဢေႃႈ။ ၵၢၼ်ႁဵၼ်းၵၢၼ်သွၼ်ၼႆႉ မၼ်းၶႅမ်ႉၼႃႇ မၼ်းပိၼ်ႇဢၢႆႇတီႇယႃႇႁဝ်း မၼ်းပိၼ်ႇပၢႆးဝူၼ်ႉႁဝ်းၵမ်းလဵဝ်။ ၵေႃႈဢၢႆႇတီႇယႃႇသၢႆမွၵ်ႇႁွမ် ဢၼ်ၼိုင်ႈၼႆႉ သၢႆမွၵ်ႇႁွမ်မိူၼ်ပိူၼ်ႈၶႃႈၼႃႇ။ ၵၢၼ်ႁဵၼ်းၼႆႉ မၼ်းဢမ်ႇၸႂ်ႈဝႃႈႁဝ်းလူဝ်ႇလႆႈႁဵၼ်းယဝ်ႉ ၸၼ်ႉၸူင်ၸၼ်ႉၸွမ် ႁႂ်ႈႁဝ်းၵေႃႈလူဝ်ႇလႆႈမီးဝႂ် လူဝ်ႇလႆႈၵႂႃႇထၢႆႇၶႅပ်းႁၢင်ႈလဝ်းလဝ်း ႁႂ်ႈႁဝ်းၵေႃႈ ႁဝ်းႁပ်ႉပွႆႉယဝ်ႉ ႁဝ်းမီးဝႂ်ပွႆႉသင်သင်ၼႆႉ။ မၢင်ၵေႃႉၼႆႉ ယိူင်းဢၢၼ်းၼႂ်းၵၢၼ်ႁဵၼ်းၵၢၼ်သွၼ်ၼႆႉ ၶႂ်ႈႁႂ်ႈမီးၼႄဝႃႈ ဢူဝ်ႇၶေႇ ႁဝ်းယဝ်ႉပွႆႉယဝ်ႉၼႃႇ ႁဝ်းမီးဝႂ်မၼ်းဢိူဝ်ႈ ႁဵတ်းၼႆ။ မၢင်ၵေႃႉဝူၼ်ႉႁဵတ်းၼႆၶႃႈၼႃႇ မၢင်ၵေႃႉၵေႃႈႁဵတ်း ဝူၼ်ႉႁဵတ်းၼႆ ၶႂ်ႈလႆႈဝႂ်ၸိူင်ႉၼႆ။ ၵေႃႈတၢင်းႁၼ်ထိုင်ၶွင်ၶႃႈၼႆႉ ၶႃႈဝူၼ်ႉဝႃႈ ပေႃးႁဝ်းၵႂႃႇၶိုၼ်ႈႁဵၼ်းၼႆႉ ႁဝ်းယႃႇပေၵူၺ်းဝူၼ်ႉဝႃႈ ႁဝ်းၶႂ်ႈလႆႈဝႂ်ယဝ်ႉပွႆႉယဝ်ႉ ႁဵၼ်းႁႂ်ႈယဝ်ႉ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 ႁေ ႁႂ်ႈပိူၼ်ႈပေႃးယႃႇပေထၢင်ႇလဵၵ်ႉႁဝ်း ႁဵတ်းၸိူင်ႉၼႆ။ ႁဝ်းလူဝ်ႇထၢမ်တူဝ်ၵဝ်ႇႁဝ်းၶႃႈၼႃႇ။ ဢၼ်ၼႆႉပဵၼ်ဢၢႆႇတီႇယႃႇၶွင်သၢႆမွၵ်ႇႁွမ်ၼႃႇ။ ပေႃးပီႈၼွင်ႉၶႃႈႁၼ်ထိုင်ဝႃႈ ႁၼ်လီၸွမ်း ႁၼ်ထိုင်ၸွမ်းၼႆၵေႃႈ ပၼ်မၼ်းၼိုင်ႈၵေႃႈလႆႈၼႆၶႃႈၼႃႇ။ ဢၼ်ၼႆႉပဵၼ်ပၢႆးဝူၼ်ႉၶွင်ၶႃႈ ပၢႆးဝူၼ်ႉၶွင်ၶႃႈၼႆႉ ၶႃႈတေဢမ်ႇပေႃးမိူၼ်ပိူၼ်ႈၼေႃႈ။ ပၢႆးဝူၼ်ႉၶႃႈ သၢႆမွၵ်ႇႁွမ်ၼႆႉ ၶႃႈႁၼ်ထိုင်ဝႃႈ ၵၢၼ်ႁဵၼ်းၼႆႉၶႃႈၼႃႇ မိူၼ်ၸိူင်ႉတူဝ်ယၢင်ႇ ပီႈၼွင်ႉၶႃႈ တူဝ်ယၢင်ႇမၼ်းၼႃႇ ယုၵ်ႉတူဝ်ယၢင်ႇမၼ်းငၢႆႈငၢႆႈ ပီႈၼွင်ႉႁဝ်းၶႃႈ ၶႂ်ႈႁဵၼ်းလိၵ်ႈဢင်းၵိတ်ႉ မၢင်ပွၵ်ႈမၢင်လႂ်ၼႆႉ ႁဝ်းႁဵၼ်းၼႆႉ ဢလူဝ်း ပဵၼ်ပီပဵၼ်လိူၼ်ပဵၼ်ႁၢင်ႈ ဢမ်ႇလႆႈဝႃႈၼႆ ၶၢမ်ႇသဵင်ႈငိုၼ်းႁေ ၼမ်ဢိတ်းဢမ်ႇပဵၼ်ႁၢင်ႈ ၵႂႃႇႁဵၼ်းပိုၵ်းၼႆႉ ႁဵၼ်းတီႈၶူးသွၼ်တီႈမၼ်းၶႅၼ်ႇၵမ်းလဵဝ် ၶူးသွၼ်တႄႉ ႁဵတ်းၼႆ ႁဵၼ်းတႃႇ 3 လိူၼ်ၼႃႇ 5 လိူၼ်ၼႃႇ 1 ပီႁႃႉ ႁဵတ်းၼႆ မၼ်းလႆႈတႄႉ မၼ်းသဵင်ႈငိုၼ်းၼမ်ဢေႃႈ။ ၵူၼ်းၵႂႃႇႁဵၼ်းၵေႃႈ ဢလူဝ်း ၵၢၼ်ၸၢႆႇငိုၼ်းၼမ် လူဝ်ႇလႆႈၶတ်းၸႂ်ႁဵၼ်းဢႃႉၼႆ။ ပေႃးယဝ်ႉၵေႃႈ မိူၼ်ၵၼ် လိၵ်ႈထႆး လိၵ်ႈႁၢင်ႈၸိူဝ်းၼႆႉ ပေႃးႁဝ်းၶႂ်ႈႁဵၼ်းၼႆ ဢၼ်ၼႆႉပဵၼ်ပၢႆးဝူၼ်ႉၶွင်ၶႃႈၵူၺ်း။ ပေႃးဝႃႈႁဝ်းၶႃႈႁဵၼ်းၸွမ်း မၢင်ၵေႃႉၼႆႉဝူၼ်ႉဝႃႈ ၵူၼ်းၵေႃႉၼႆႉၼႆႉ မၼ်းဢဝ်ၵႃႈၼႃႇ မၼ်းဢဝ်ၵႃႈၼႃႇ။ တွၼ်ႈတႃႇပၢႆးဝူၼ်ႉ ဢၢႆႇတီႇယႃႇ သၢႆမွၵ်ႇႁွမ်ၼႃႇ ၶႃႈသၢႆမွၵ်ႇႁွမ်ၼႆႉ ၶႃႈဢမ်ႇသေလၢႆၵူၺ်း ၶႃႈႁဵၼ်းၸွမ်းၶူးၵေႃႉလႂ်ၼႆႉ ၵႃႈၶႂ်ႈၵႃႈ ပေႃးၶူးၵေႃႉၼၼ်ႉၼႆႉ ႁဝ်းႁၼ်ထိုင်ဝႃႈ ဢူဝ်ႇၶေႇ ၶဝ်သွၼ်လီ ဢၢႆႇတီႇယႃႇလီ ပၢႆးဝူၼ်ႉလီၼႆႉ ႁဝ်းသဵင်ႈငိုၼ်းႁေ ႁဝ်းႁဵၼ်းၸွမ်းၶဝ်ၼႆႉ ဢၼ်ႁဝ်းလႆႈမႃးၼႆႉ မၼ်းဢမ်ႇၸႂ်ႈဝႃႈႁဝ်းလႆႈလိၵ်ႈၵူၺ်းၼႃႇ။ ႁဝ်းတေလႆႈဢၢႆႇတီႇယႃႇ ပၢႆးဝူၼ်ႉ ၵၢၼ်ၸႂ်ႉၸၢတ်ႈပၢၼ် ၵၢၼ်တမ်းဝၢင်းၸၢတ်ႈပၢၼ် ၸိူဝ်းၼႆႉပႃးဢေႃႈ။ ၵွပ်ႈၼၼ်လႄႈ သၢႆမွၵ်ႇႁွမ်လႄႈ ၶႂ်ႈပၼ်တၢင်းၶႆႈၸႂ် ၵေႃႈၼႄႉၼမ်းၸိူင်ႉၼႆၶႃႈၼႃႇ ၵဵဝ်ႇလူၺ်ႈလွင်ႈၵၢၼ်ႁဵၼ်းၼႆႉ။ ၵူၺ်းၵႃႈ ဢၼ်ၼႆႉတႄႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ တီႈၶႃႈသျႄးၼႄၵူၺ်း။ ပီႈၼွင်ႉၶႃႈ ၶႂ်ႈႁဵၼ်းၸိူင်ႉႁိုဝ်ၵေႃႈ ယူႇတီႈတူဝ်ၸဝ်ႈၵဝ်ႇ တႅပ်းတတ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်တီႈႁဝ်းလူဝ်ႇလႆႈမီးဝႂ်မီးႁၢင်ႈၼႆႉတႄႉၵေႃႈ မၼ်းၵေႃႈလမ်ႇလွင်ႈယူႇ။ တီႈဢေႇသုတ်းမၼ်းၵေႃႈ ႁဝ်းလူဝ်ႇလႆႈမီးဝႃႈ ႁဝ်းလူဝ်ႇၸၢင်ႈလၢတ်ႈၼႄပိူၼ်ႈလႆႈဝႃႈ ဢူဝ်ႇၶေႇ ႁဝ်းယဝ်ႉ ႁၢႆးသၶူးၼႃႇ ႁူင်းႁဵၼ်းၸၼ်ႉသုင်ၼႃႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးႁဝ်း ယဝ်ႉၵေႃႈ ၶႃႈၶႂ်ႈလၢတ်ႈထႅင်ႈဢၼ်ၼိုင်ႈၼႆႉ လွင်ႈၵူၼ်းတီႈမီးတူဝ်ထူပ်း ႁဝ်းႁဵတ်းၸွမ်းၵူၼ်းမီးတူဝ်ထူပ်း ႁဵတ်းသင်လႄႈ ၵူၼ်းမီးတူဝ်ထူပ်းၶဝ် လႆႈပၼ်ငိုၼ်းၼမ် မၼ်းၵၢႆႇၼႃႇ။ ပေႃးထၢမ်ဝႃႈမၼ်းၵိုင်ႇဢႃႈ မၼ်းၵိုင်ႇၼႃႇ။ မိူၼ်ၸိူင်ႉႁဝ်းၵႂႃႇၸၢင်ႈၵူၼ်းၵေႃႉၼိုင်ႈ ၶဝ်မီးတူဝ်ထူပ်း ၶဝ်လူင်းလႅတ်ႇ ၶဝ်မႃးႁဵတ်းပၼ်ၵၢၼ်ႁဝ်း ၶဝ်ႁဵတ်းပၼ်လႆႈလီလီၶႃႈၼႃႇ။ မိူၼ်ၸိူင်ႉပေႃးၵႂႃႇၸၢင်ႈၵူၼ်း ပေႃးတေဢမ်ႇမီးတူဝ်ထူပ်း ႁႃႈၵေႃႉ 10 ၵေႃႉ မၼ်းထုၵ်ႇၼႆသေတႃႉ မႃးႁဵတ်း မၼ်းတေဢမ်ႇၶႅမ်ႉမိူၼ်ၸိူင်ႉၵူၼ်းတီႈလူင်းလႅတ်ႇၶဝ်ႁဵတ်း ႁဵတ်းၼႆၵေႃႈမီး။ ၵွပ်ႈပိူဝ်ႈၼၼ်လႄႈ မၼ်းပႅၵ်ႇပိူင်ႈသင်ၶႃႈၼႃႇဝႃႈ ႁဵတ်းသင်လႄႈ ၵူၼ်းတီႈပိူၼ်ႈမီးတူဝ်ထူပ်းၼမ် ၵူၼ်းလူင်းလႅတ်ႇၶဝ်ၼႆႉ ၵႃႈတူဝ်ၶဝ်ၼႆႉ မၼ်းၵႃႈၼႃႇၼႆ မၼ်းပဵၼ်ႁဵတ်းၼႆ ယွၼ်ႉပိူဝ်ႈဝႃႈ ၽွၼ်းပၢင်ၸိူဝ်းၼႆႉ မၼ်းဢွၵ်ႇမႃးၼမ်။ ႁဵတ်းလႄႈ မၢင်ၵေႃႉၵေႃႈဝႃႈ ဢူဝ်ႇၶေႇ ပေႃးဝႃႈႁဝ်းၵုမ်ႇပၼ်ဢဝ်တီႈၵူၼ်းတီႈမီးတူဝ်ထူပ်းၼႃႇ ဝႃႈသင်ဝႃႈၸိူင်ႉၼႆၼႆႉ လွင်ႈသႅၼ်းႁုၼ်ႈမႂ်ႇ လူင်းပိုတ်ႇတိုဝ်ႉတၢင်းပၼ်ႁဝ်းႁႃႉ သင်သင်ၸိူင်ႉၼႆ။ သဵၼ်ႈႁုၼ်ႈမႂ်ႇမၼ်းၵေႃႈလီၶႃႈၼႃႇ လီပၼ်ႁႅင်း။ ယူႇတီႈၼႆႈႁေၵေႃႈ ၶၢဝ်းသႂ်ႇမွၵ်ႇႁွမ်ၼႆႉၼႃႇ ၶႂ်ႈသျႄးၼႄပၼ်ဢူၺ်းၵေႃႉဢူၺ်းသေႁဝ်း ဝႃႈၼႆၶႃႈ။ မိူၼ်ၸိူင်ႉႁဝ်းပဵၼ်ၵူၼ်းၼုမ်ႇၵေႃႉၼိုင်ႈ ဢမ်ႇၸႂ်ႈႁႃႉ။ ပေႃးဝႃႈႁဝ်းၶႃႈႁဵတ်းဢီႈသင်ၼႆၶႃႈၼႃႇ ၶႃႈၶႂ်ႈပၼ်တၢင်းၶဝ်ႈၸႂ်ဝႃႈ ယႃႇပေဝႆႉမဝ်မၢင်ဢလႃးၶႃႈ ၼေႃႈ။ ပေႃးဝႃႈႁဝ်းၶႃႈဢမ်ႇဝႆႉမဝ်မၢင်ၼႆၼႃႇ ႁဝ်းႁဵတ်းသင် ႁဝ်းႁဵတ်းတႄႉတႄႉၼႆ သဵၼ်ႈတၢင်းႁဝ်းၼႆႉ မၼ်းၵႂႃႇတိၵ်းတိၵ်းဢႃႈ ဢမ်ႇၸႂ်ႈႁႃႉ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းၼုမ်ႇၵေႃႉၼိုင်ႈ တိုၵ်ႉပဵၼ်ၵူၼ်းၼုမ်ႇ ပိူၼ်ႈႁႂ်ႈမႃးႁဵတ်းၵၢၼ်တူၺ်း ၶျူဝ်းၽီမိုဝ်းတဵမ်တီႈၶႃႈ ႁဵတ်းတဵမ်တီႈ။ ပေႃးဝႃႈသူႁဵတ်းဢၼ်ၼႆႉတဵမ်တီႈ ၶႅမ်ႉဢွၵ်ႇမႃးၶႅမ်ႉၼႃႇ ၼႂ်းသဵၼ်ႈတၢင်းသူၼႆႉတႄႉ မၼ်းတေၵႂႃႇတိၵ်းတိၵ်းဢေႃႈ။ ၵွပ်ႈၼၼ်လႄႈ ယႃႇပေဝႆႉမဝ်မၢင် ယႃႇပေဝူၼ်ႉဝႃႈ ႁဝ်းႁဵတ်းသင်ပိူၼ်ႈဢမ်ႇႁူႉ ႁဵတ်းၸိူင်ႉၼႆၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈပၢႆးၸႂ် လွင်ႈသိုၵ်းသမ်ႇၸိူဝ်းၼႆႉ ပေႃးဝႃႈႁဝ်းၶႃႈမေႃ လွင်ႈတႃႇႁဝ်းတေၶိုၼ်ႈယႂ်ႇဝႃႈသင်ဝႃႈၸိူဝ်းၼႆႉ မၼ်းဢမ်ႇၸႂ်ႈယူႇတီႈပိူၼ်ႈ ႁဝ်းဢမ်ႇၶိုၼ်ႈယႂ်ႇ ႁဝ်းၵႂႃႇၼႄပိူၼ်ႈ ဢမ်ႇၸႂ်ႈၶႃႈၼေႃႈ။ မၼ်းယူႇတီႈတူဝ်ႁဝ်းၼၼ်ႉၼႃႇၶႃႈ။ တႃႇတူဝ်ႁဝ်းတေမီး mindset တီႈလီ ပၢႆးဝူၼ်ႉ ဢၢႆႇတီႇယႃႇ သင်ၸိူဝ်းၼႆႉ ႁဝ်းၵေႃႈလူဝ်ႇၶတ်းၸႂ် ၶဝ်ႈႁႃၼႂ်းတူင်ႇဝူင်းၵူၼ်းတီႈပဵၼ်ၸိူင်ႉၼၼ်။ မိူၼ်ၸိူင်ႉႁပ်ႉထွမ်ႇၸိူဝ်းၼႆႉၵေႃႈမိူၼ်ၵၼ် ႁဝ်းလူဝ်ႇႁပ်ႉထွမ်ႇတီႈဢၼ်ပၼ် ပၢႆးဝူၼ်ႉ ဢၢႆႇတီႇယႃႇ ၶရီႇဢေးတိပ်ႉ သင်သင်ၸိူဝ်းၼႆႉ ၼမ်ၼမ်ၼၼ်ႉၼေႃႈ။ ဢေႃႈၶႃႈ ဢလူဝ်ႇ ႁဵတ်းႁိုဝ်ႁဵတ်းႁႃ မိူင်းၵၢင်မိူင်းၵူၼ်းၵေႃႈ ထိုင်တီႈလႅမ်မူႇၶႃႈၼႆႉ။ ၶႃႈဢွၵ်ႇၸႂ်ဢွၵ်ႇၶေႃး ယဝ်ႉၵေႃႈ မႃးဢုပ်ႇၼႄပီႈၼွင်ႉႁဝ်းၶႃႈ လၢတ်ႈၼႄႁဵတ်းၸိူင်ႉၼႆၼႃႇ။ ၶၢဝ်းသႂ်ႇမွၵ်ႇႁွမ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးမီးသင်လီလီၵေႃႈ ၶႃႈၵေႃႈၶႂ်ႈမႃးဢုပ်ႇမႃးလၢတ်ႈမႃးသျႄးၼႄ။ မိူဝ်ႈၼႆႉ လၢတ်ႈလႆႈၼမ်ဢိတ်း ယွၼ်ႉပိူဝ်ႈၾူၼ်တူၵ်း ၾိင်ႈၾႃႉၵေႃႈ ပေႃးမႆႈၼႆၶႃႈ။ မၢင်ပွၵ်ႈၼႆႉမႆႈၼႃႇ ဢဝ်ၸႂ်ဢမ်ႇပေႃးလီၼႆၶႃႈ။ ၶၢဝ်းသႂ်ႇမွၵ်ႇႁွမ်ၼႆႉ ၶႃႈယူႇၶႃႈ ဢမ်ႇမီးဢႄးၵွၼ်ႇၶႃႈၼႃႇ ၵူႈၵေႃႉၼႆႉ လၢတ်ႈၼႄႁႂ်ႈႁူႉ ၶႃႈယူႇၸွမ်းသၽႃႇဝၵူၺ်း။ ၶႃႈပဵၼ်ၵူၼ်းတီႈၸိုၵ်းယူႇ ဢႅပ်ႇ သၽႃႇဝၸိူင်ႉၼႆၼႃႇ ပေႃးမိူၼ်ၸိူင်ႉမိူဝ်ႈလဵဝ်ၼႆႉ ႁပ်ႉလူမ်းၵတ်းလူမ်းယဵၼ်ၼႆႉ မၼ်းၵေႃႈၵတ်းလီၸိူင်ႉၼႆဢႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးယူႇလီၵိၼ်ဝၢႆး လွတ်ႈၽေးၵၼ်ၶႃႈၼႃႇ မႂ်ႇသုင်ၶႃႈ။